ၽၢႆႇၶႂႃ ဢေႃႈ ၽၢႆႇသၢႆႉ ၽၢႆႇၶႂႃ မီးထႅင်ႈၵေႃႉၼိုင်ႈ။ ႁဝ်းတူၺ်းၵႂႃႇ ၼႂ်းမိူင်းၵူၼ်းၼႆႉ လႆႈၵဵင်းပဵၼ်ၽိုၼ်းပဵၼ်ၾႆးမူတ်းယဝ်ႉၼႆ။ လႅတ်ႇမႆႈ ဢလႃး ႁဝ်းၵေႃႈလႆႈထွမ်ႇမၢၼ်ႇမေႃႈ။ သုၵ်ႉၵႂႃႇမူတ်းယဝ်ႉ။ ဢိူဝ်ႈ လူဝ်ႇသင်ဢိူဝ်ႈ သူၶိုၼ်ႈမႃးမိူင်းၽီယဝ်ႉၼႃႇ။ ဢေႃႈ လူဝ်ႇၶႃႈဢေႃႈ လူဝ်ႇၸႂ်မႃးၶႃႈဢေႃႈ။ လူဝ်ႇသင် ၵႂႃႇဢဝ်ၶူဝ်းမႃးၼုင်ႈမၼ်း တိုၵ်ႉထူဝ်ႇႁဝ်းလႄႈ ၸႂ်ႉႁဵတ်းၽၢႆႇသၢႆႉ။ မႃးၼႆႉ ၼင်ႈ လူဝ်ႇယင်။ ၶႂ်ႈယွၼ်းၶႄႇၶႃႈဢေႃႈ။ ႁႃး။ ၶႂ်ႈယွၼ်းၶႄႇၶႃႈဢေႃႈ။ ယွၼ်းယင်ၵေႃႈ။ ယွၼ်းၶႄႇၶႃႈ ၶႄႇၵႃႈၼၼ်ႉသၢမ်တူဝ်လႄႈၶႃႈ။ ဢေႃႈ ယွၼ်းၵႃႈၼၼ်ႉၶႄႇၼႆႉ။ ဢေႃႈ ၵႃႈၼၼ်ႉၶႄႇၶႃႈ။ ဝႃႈၶႂ်ႈယွၼ်းၶႄႇတီႈၼႆႈၼႃႇ။ ၶႄႇ ၶႄႇပဵၼ်လႆႈၶႃႈဢေႃႈ။ ၸႂ်ႈ ႁဝ်းလႆႈထၢမ်သူ သူယႃႇပေမိူဝ်းၶူဝ်း သူၼုင်ႈၶူဝ်းၼႆႉ ဢမ်ႇလႆႈဢႃႈ။ ၶႃႈဢမ်ႇၶႂ်ႈလႆႈၶူဝ်းဢၼ်ၼႆႉၶႃႈ ၶႃႈၶႂ်ႈလႆႈၵႃႈၼၼ်ႉၶႄႇၼၼ်ႉၶႃႈ။ ဢိူဝ်ႈ မိူင်းၽီႁဝ်းသမ်ႉၶၢႆၶႄႇၶွင်ၼႆႉ ယၢမ်ႈၵေႃႈတႄႉၼႃႇ။ ဢိူဝ်ႈ ၸဝ်ႈၶႃႈ လၢတ်ႈပၼ်ဢၼ်တူဝ်မၢၼ်ႇမၼ်းၶႃႈ။ ႁႃး။ ဢိူဝ်ႈ လၢတ်ႈပၼ်တူဝ်မၢၼ်ႇမၼ်းၶႃႈ။ လၢတ်ႈပၼ်ဢၼ်တူဝ်မၢၼ်ႇမၼ်း။ ဢိူဝ်ႈ ဢၼ်မႅၼ်ႈမႅၼ်ႈ ၵႃႈၼၼ်ႉမၼ်းၼၼ်ႉၶႃႈ။ ၵႃႈၼၼ်ႉမၼ်းၼႃႇ။ ဢေႃႈ ဢၼ်တူဝ်ပွၵ်ႈမၼ်းၶႃႈ။ ဢၼ်တူဝ်ပွၵ်ႈၼႆႉ။ ဢေႃႈ ဢိူဝ်ႈ ၼပ်ႉဢႃႈ မိုဝ်းမႃး။ ပဵၼ်ၼပ်ႉလၢႆဢၼ်ၶႃႈ။ ဢိူဝ်ႈ ၼပ်ႉဢႃႈ ၼိုင်ႈ။ ၼိုင်ႈ။ သွင်။ သွင်။ သၢမ်။ သၢမ်။ သီႇ။ သီႇ။ ႁႃႈ။ ႁႃႈ။ ႁူၵ်း။ ႁူၵ်း။ ၸဵတ်း။ ၸဵတ်း။ ပႅတ်ႇ။ ပႅတ်ႇ။ ၵဝ်ႈ။ ၵဝ်ႈ။ 10။ 10။ ဢိူဝ်ႈ 10 လႄႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉ ပေႃး 10 ၵေႃႈပဵၼ်သုၼ်။ ဢိူဝ်ႈ ၼိုင်ႈၼႆႉ တေႃႇထိုင်သုၼ်ၼႆႉ ၶႂ်ႈထူဝ်းတူဝ်လႂ်ထူဝ်းဢႃႈ တိုၼ်းပွၵ်ႈ။ ပေႃးထူဝ်းတင်းသၢမ်တူဝ်ၼႆႉ ပွၵ်ႈၶႃႈၼေႃႈ။ ပွၵ်ႈဢိူဝ်ႈ။ ၼိုင်ႈတေႃႇၽႅဝ်သုၼ်ၼႆႉ ၶႂ်ႈထူဝ်းတူဝ်လႂ်ထူဝ်း ပွၵ်ႈဢႃႈ။ ၼႆႉ ၼႂ်းမိူင်းၵူၼ်းၼႆႉ သူႁဵတ်းၵၢၼ်လွင်ႈလီမႃး တိုၼ်းႁိုဝ် သူပေႃးမႃးၽႅဝ်မိူင်းၽီႁဝ်းၼႆႉ။ ဢေႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈ ႁဵတ်းၵၢၼ်ၼႆႉၵေႃႈ မၢင်ပွၵ်ႈၵေႃႈ ယူႇလၢႆ၊ မၢင်ပွၵ်ႈၵေႃႈ ႁဵတ်းၵၢၼ်တႄႉၵၢၼ်ဝႃႈ ၵွပ်ႈပိူဝ်ႈ ပေႃးမီးငိုၼ်းၼႆ ၸင်ႇဝႃႈ ငိၼ်းၶၢဝ်ႇၸဝ်ႈၶႃႈ ႁဝ်းၶႃႈမႃးယွၼ်း ဢၼ်ၶႄႇၼႆႉၶႃႈ။ ၵၢၼ်ယၢင်ႇဢၼ်သုၵ်ႉသၵ်ႉႁေပိူၼ်ႈ။ ဢၼ်သုၵ်ႉသၵ်ႉႁေပိူၼ်ႈၼႆႉ ၼႆႉ ၾႆးၶဝ်။ ၾႆး။ ဢေႃႈ။ ၼႆႉ ႁဝ်းထၢမ်သူ မိူင်းၵူၼ်းႁဝ်းၼႆႉ သုၵ်ႉသၵ်ႉတၢၼ်ႇႁိုဝ်ဝႃႈ ႁဝ်းႁၼ်မူတ်းယဝ်ႉဝႃႈ။ ဢၼ်ၵိၼ်လဝ်ႈႁေ မေႃးတွၵ်ႇပႃးသူ။ ဢေႃႈ မေႃး ပေႃးပႃး ဢေႃႈ ၶႃႈ။ ၸႂ်ႈယဝ်ႉ။ ပႃး ဢေႃႈ ၶႃႈ။ ဢၼ်ပဵၼ်ဢဵတ်ႇတွၵ်ႇပႃးသူ။ မၢင်ၵေႃႉၵေႃႈပႃးၶႃႈ ၶႃႈၼႆႉပႃးၶႃႈ။ ဢၼ်လွင်ႈသွမ်းၵၢင်ၼႂ် တီႈၸဝ်ႈသင်ႇၶႃႇ တွင်ႇပႃးသူ။ ပႃးတႄႉပႃး ၶႃႈလႆႈဝၢၼ်လၢႆဝႆႉၶႃႈၼႃႇ။ ယဝ်ႉ ပေႃးပဵၼ်ၼၼ် ပေႃးႁဝ်းဢမ်ႇလူင်းမိူဝ်းထိင်းမိူင်းၵူၼ်း သူလႆႈသုၵ်ႉသၵ်ႉၼႆႉ။ ဢေႃႈၶႃႈ ၶႃႈၵေႃႈၶႂ်ႈပၢင်းမိူဝ်းၶႃႈ။ ၶႂ်ႈပၢင်းမိူဝ်း။ ဢေႃႈ ၶႃႈၶႂ်ႈပၢင်းၸဝ်ႈမိူဝ်းၶႃႈ။ ပေႃးသမ်ႉၵေႃႈ တႃႇပၼ်မိူဝ်းပၼ် ဢၼ်တီႈၶႄႇ ဢၼ်တူဝ်မၢၼ်ႇတူဝ်ၸိူဝ်း ၸိူဝ်းမၼ်းၶႃႈ။ ဢိူဝ်ႈ လီဢႃႈ ဝႃႈၼၼ်။ ႁေး မႃးတႄႉလီလူး။ ပႂ်ႉၵၼ်ၼႆၼႃႇ ႁဝ်းတေမိူဝ်းၸွမ်းၶဝ်မိူင်းၵူၼ်း ႁဝ်းတေ ၶဝ်ၶႂ်ႈလႆႈဢၼ်တီႈၶႄႇဝႃႈ။ ဢေႃႈ မၼ်းပွၵ်ႈဝႃႈ မၼ်းမၢၼ်ႇမႃးၼႆ ၸဝ်ႈၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ၶႃႈတေႁဵတ်းၶႃႈ။ ႁဝ်းၶႂ်ႈလူင်သိၼ်းဢိူဝ်ႈ။ လူင်သိၼ်းၶႃႈ။ ဢိူဝ်ႈ လူင်ၵျႃႉၶႃႈလႃႈ။ ဢႃႈ လႆႈၶႃႈလႆႈ။ ႁိူဝ်းမိၼ်ၵေႃႈလႆႈၶႃႈဢႃႈ။ ႁႃး။ ႁိူဝ်းမိၼ်ၵေႃႈလႆႈၶႃႈ။ သွၼ်ဢပႆတူဝ်မၢၼ်ႇမၼ်း။ ဢႃႈ ႁဝ်းမႃးယူႇပၼ်ၼိူဝ်မၼ်းဢေႃႈ ႁိူဝ်းမိၼ်ၼႃႇ ဢမ်ႇၶႂ်ႈလႆႈ။ ဢိူဝ်ႈ ၽူဝ်ၶႃႈလႃႈ ယူႇၶႂ်ႈၶီႇတူၺ်းၶႃႈ။ ဢိူဝ်ႈ ယႃႇ ပၢင်ႇ မိူဝ်းၵေႃႈလႆႈ။ ၵူၼ်းသူၼႆႉ။ ပဵၼ်ႁိုဝ်ၶႃႈ ပဵၼ်ႁိုဝ်ၶႃႈ မိူဝ်ႈလင်။ ႁဵတ်းသင် မုင်ႈၵူၼ်းသူၼႆႉ သူဢွၼ်ၵၼ်ၼႄးထူၼ်ႈဢဝ်ပဵၼ်ဢေႇတႃႉ။ ၼႆႉၶႃႈ မၼ်းမီးၽၵ်း မီးမဵတ်ႉၶႃႈ။ မီးၽၵ်း မီးမဵတ်ႉ။ ဢေႃႈ မၢင်ဢၼ်ၵေႃႈ သမ်ႉမီးမဵတ်ႉၶႃႈ။ ဢၼ်မၢၼ်ႈဝႃႈ လူတော့ရှိတယ် တိမရှိဘူးၼႃႇ။ ၼၼ်ႉၼႃႇ။ ၼႆႉပဵၼ်ၽၵ်း ၶဝ်ပဵၼ် ဢၼ်ၸၼ် ဢၼ်ယဵၼ် ဢေႃႈ လိုမ်းၵႂႃႇ ဢၼ်ယဵၼ်လူတ်ႉၶူဝ်ႇမိူဝ်ႈ ဢေႃႈ ဢမ်ႇၸႂ်ႈ ဢမ်ႇၸႂ်ႈ။ ပၵေႃႇသၵ်းၵေႃႉၶႃႈ။ ၸႂ်ႈ ဢဝ်ပဵၼ်ၶုၼ်သိၵျႃး။ ၶုၼ်သိၵျႃး ဢေႃႈ။ သင်ႇထုၵ်ႇၵိုင်ႇၼႃႇ။ ဢေႃႈ ၶႃႈတူၺ်းၼႃႈထိုင်ၶႃႈၵေႃႈ။ ႁိုဝ်။ ၶႃႈသမ်ႉပဵၼ်တႅင်ႇၶႄႇၶႃႈ။ ဢေႃႈ ၵေႃႉၼႆႉပဵၼ်ၵူၼ်းထူဝ်းၶႄႇ ၵေႃႉၼႆႉပဵၼ်တႅင်ႇၶႄႇ။ ဢေႃႈ။ ၶိုဝ်းဢဝ်ၵၼ်ယဝ်ႉၼႃႇ။ ႁႃး။ ၵေႃႉပဵၼ်ၸဝ်ႈ ၵေႃႉပဵၼ်ၵူၼ်းတႅင်ႇၶႄႇ ၵေႃႉပဵၼ်ၵူၼ်းထူဝ်းၶႄႇ ဢဝ်ၵၼ်ႁေ ၼႆႉပွၵ်ႈၵၼ်ၼႃႇၶိုဝ်း။ တႄႉတႄႉ မၼ်းၶႂ်ႈပဵၼ်တိုၼ်းၵႂၢမ်းႁူၶႃႈ ၶႃႈလႆႈၶႃႈ ၶႂ်ႈပွၵ်ႈတူဝ်မၢၼ်ႇမၼ်းၼၼ်ႉၵၼ်ၼႃႇ။ ပဵၼ်ၶႂ်ႈႁဵတ်းသင်ဢႃႈ။ ဢူဝ်း ၸဝ်ႈၼၢင်းၵုင်ႇမုၼ်သူၸဝ်ႈ ဢူဝ်း မႃးပဵၼ်သူၶႃႈ ယႃႇႁႂ်ႈပဵၼ်ပွၵ်ႈၼႃႇ ပဵၼ်ၵမ်းၶႃႈ။ ၵေႃႉၼႆႉ ႁၢမ်ႈၶႂ်ႈႁဵတ်းသင်ၵေႃႈ။ ၶႂ်ႈပွၵ်ႈၼမ်ၼမ်ၶႃႈ။ ၵေႃႉၼႆႉၵေႃႈ ၶႂ်ႈႁဵတ်းသင်ၵေႃႈ။ ယႃႇပေႁႂ်ႈမၼ်းပွၵ်ႈၶႃႈ။ ၵေႃႉၼႆႉ ၶႂ်ႈႁဵတ်းသင်ၵေႃႈ။ ၵေႃႉထူဝ်းၼႆႉၵေႃႈ ၶႂ်ႈပွၵ်ႈၼမ်ၼမ်ၶႃႈ။ ၵေႃႉၼႆႉ ၶႂ်ႈႁဵတ်းသင်ၵေႃႈ။ ယႃႇႁႂ်ႈမၼ်းပွၵ်ႈၶႃႈ။ ႁႂ်ႈမၼ်းပွၵ်ႈၼမ်ၼမ်။